သုင်ၶႃႈ မႂ်ႇသုင်ၶႃႈ။ ၼႆႉၵေႃႈပဵၼ်ပွႆးဢွၵ်ႇဝႃႇ တီႈဝတ်ႉၵူႇတဝ်ႈ ဝဵင်းၵဵင်းမႂ်ႇ ၸိုင်ႈထႆးၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ် ပၢႆးၼပ်ႉၸဵတ်းၶႃႈ။ ဢဝ်မၢၵ်ႇၸဝ်ႈၶႃႈ တၢင်း KC ပုၼ်ႉၶႃႈ တၢင်း KC ၵူႇတဝ်ႈၶႃႈ ၸိူဝ်းၼႆႉၶႃႈ ၼႆႉၵေႃႈ ၵေႃႈဢဝ်ၼမ်ႉၵႂႃႇၶိတ်ႇဝႆႉၼႃႇ။ ၼမ်ႉမႃးႁူၼ်ၼႃႇ ၼမ်ႉမႃးႁူၼ် ၼမ်ႉမႃး ၼမ်ႉမႃး ၼမ်ႉႁူၼ်ၼႆႉ ၼမ်ႉႁူၼ် ဢၼ်ၼမ်ႉမႃးႁူၼ် ၼမ်ႉမႅင်ႇ ၵႃႈပၼ်ၶွင် ၵႃႈပၼ်ၶွင် ၵႃႈလႆႈ ၵႃႈလႆႈ ၵႃႈပၼ်ၶွင် ပီႈၼွင်ႉတႆးႁဝ်း ၵႃႈပၼ်ၶွင် လႆႈလႃႈ လႆႈလႃႈ ၵႃႈပၼ် ဢေႃႈၶႃႈ ပွႆးဢွၵ်ႇဝႃႇ ဝတ်ႉၵူႇတဝ်ႈ ဝဵင်းၵဵင်းမႂ်ႇၼႆၶႃႈဢေႃႈ။ ၼႆႉၵေႃႈပဵၼ်ၸဝ်ႈၶူးဝႃးႁဝ်းၶႃႈ ၸဝ်ႈၵွၼ်းၵျွင်းဝတ်ႉၵူႇတဝ်ႈ ဝဵင်းၵဵင်းမႂ်ႇၼႆၶႃႈ။ မႃးမွၵ်ႇ မႃးမွၵ်ႇၶႃႈ မႃးမွၵ်ႇ။